ၵမ်းၼႆႉ ၶဵတ်ႇဢွၼ်ႇ ၸင်ႇၶိုၼ်းဝူၼ်ႉမႅၼ်ႈဝႃႈ ဢေႃႈ ၵဝ်ၵေႃႈ ၵျႃႉယူႇလူးၼႆႉ ၼႆသေ ၸင်ႇလႆႈယိၼ်းၸူမ်းၼႂ်းတူဝ်မၼ်းၶိုၼ်းၵႂႃႇ။ ယွၼ်ႉပိူဝ်ႈၸိူင်ႉၼႆ ၵၢၼ်တီႈႁဝ်းၶႃႈ ၵိူတ်ႇမႃးပဵၼ်ၵူၼ်းၵေႃႈ ႁဝ်းၶႃႈဢမ်ႇလူဝ်ႇလႆႈထၢင်ႇလဵၵ်ႉတူဝ်ၸဝ်ႈၵဝ်ႇသေ သမ်ႉၵႂႃႇထၢင်ႇယႂ်ႇပိူၼ်ႈ။ ဢမ်ႇၼၼ်ၵေႃႈ ႁဝ်းၶႃႈဢမ်ႇထုၵ်ႇလီလႆႈထၢင်ႇယႂ်ႇတူဝ်ၸဝ်ႈၵဝ်ႇသေ သမ်ႉၵႂႃႇထၢင်ႇလဵၵ်ႉပိူၼ်ႈ ၸိူဝ်းၼႆႉ ႁဝ်းၶႃႈဢမ်ႇထုၵ်ႇလီလႆႈပဵၼ်ၼႆၶႃႈဢေႃႈ။ ၶလိပ်ႉဢၼ်ၼႆႉ မီးတၢင်းဝူၼ်ႉႁၼ်ၸိူင်ႉႁိုဝ်ၼႆၵေႃႈ ဢူၺ်းၵေႃႉႁဝ်းၶဝ် ယႃႇပေလိုမ်းပၼ်ၶေႃႈႁၼ်ထိုင်မႃးသေၵမ်း။ ၶေႃႈလိုၼ်းသုတ်းၼႆႉ ၶႃႈႁဝ်းၶႂ်ႈယိၼ်းၸူမ်းထိုင်ၵူႈၵေႃႉ တီႈတူၺ်းပၼ်ၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆႉယူႇၶႃႈဢေႃႈ။ ယဝ်ႉၵေႃႈ ယႃႇလိုမ်းပၼ်ႁႅင်းၶႃႈႁဝ်း ၼိုင်ႈလၢႆႉၵေႃႈ တေပဵၼ်ႁႅင်းၸႂ်ပုၼ်ႈတႃႇၶႃႈႁဝ်းၼိုင်ႈဢၼ်ယဝ်ႉၶႃႈ။ ယႃႇလိုမ်းတဵၵ်းလၢႆႉ ယဝ်ႉၵေႃႈတဵၵ်းသျႄး လႄႈ ယႃႇလိုမ်းပၼ်ၶေႃႈႁၼ်ထိုင်မႃး ၶွမ်ႇမႅၼ်ႉၼႆၶႃႈ။ လႄႈ ဢၼ်လမ်ႇလွင်ႈသေပိူၼ်ႈသုတ်းၵေႃႈ ၼၼ်ႉၵေႃႈ ၾေႃးလူဝ်းၶႃႈႁဝ်းဝႆႉ ပိူဝ်ႈတႃႇဢမ်ႇလႆႈတူၵ်းလိုၼ်းၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးတၢင်းၼႃႈၼႆႉၶႃႈဢေႃႈ။ ၶႃႈႁဝ်းၵေႃႈ တေၶတ်းၸႂ်သိုပ်ႇႁဵတ်းသၢင်ႈမႃးယူႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ ၶႃႈႁဝ်းၸွမ်ပိုၼ်း သတေႃႇရီႇ။